လွင်ႈထုၵ်ႇပူၼ်ႉပႅၼ်သုၼ်ႇလႆႈ ဢၼ်လုမ်ႈၾႃႉႁၼ်ထိုင်။ ဝူင်ႈပူၼ်ႉမႃးၼႆႉ လႆႈပၢႆးၼႄလွင်ႈဝႃႈ ရတ်ႉသျႃးလႄႈ တပ်ႉသိုၵ်းမၢၼ်ႈ တၢင်းႁၼ်ၶႆႈၸႂ်မိူၼ်ၵၼ် မိူၼ်ၼင်ႇ မိူင်းရတ်ႉသျႃး မၢႆထိုင်ဝႃႈ မိူင်းႁိမ်းႁွမ်းမၼ်း မီးယူႇ 10 မိူင်းပၢႆပၢႆၸိူဝ်းၼၼ်ႉ ပဵၼ်ၼႃႈတီႈဢၼ်မၼ်းပိူင်ႇငၢမ်းၼႆၼၼ်ႉ ၸုမ်းသိုၵ်းမၢၼ်ႈၵေႃႈ မၢႆထိုင်ဝႃႈ မိူင်းတႆး မိူင်းၶၢင် မိူင်းယၢင်း ၶျၢင်း မွၼ်း ရၶႅင်ႇ ၸဵမ်ၸိူဝ်းၼႆႉ ပဵၼ်ၼႃႈတီႈၸၢဝ်းမၢၼ်ႈၶဝ်ပိူင်ႇငၢမ်း ၼင်ႇၶူဝ်းပူၺ်ႇပူႇမွၼ်ႇၼၢႆးယႃႈၶဝ် မွပ်ႈပၼ်ၼၼ်ႉ လႆႈလၢတ်ႈမႃးပွတ်းဢွၼ်ႇတွၼ်ႈၼိုင်ႈယဝ်ႉ။ ၵူၺ်းၵႃႈ ၽိူဝ်ႇဝႃႈ ရတ်ႉသျႃး တိုၵ်းတေႃးပူၼ်ႉပႅၼ်တေႃႇမိူင်းယူႇၶရဵၼ်းၼႆ ဢမေႇရိၵၢၼ်ႇလႄႈ မူႇၸုမ်းမိူင်းဝၼ်းတူၵ်းၶဝ် ႁၼ်ထိုင်ဝႃႈ ယူႇၶရဵၼ်း ဢွၵ်ႇပူၼ်ႉ ထုၵ်ႇပူၼ်ႉပႅၼ် ဝႃႈၼၼ်သေတႃႉ တမ်ႈတီႈမိူင်းၸၢဝ်းၶိူဝ်းတႆး ၶၢင် ယၢင်း ၶျၢင်း ဢၼ်ႁဝ်းၶႃႈဝႃႈမႃးၼႆႉသမ်ႉ ၶဝ်ၵူၺ်းႁၼ်ထိုင်ဝႃႈ ပဵၼ်ၾႆးတၢင်းၼႂ်းၵူၺ်း ဢမ်ႇၸႂ်ႈလွင်ႈပူၼ်ႉပႅၼ်မိူင်းတေႃႇမိူင်း။ ၶဝ်ၼပ်ႉဝႃႈ ပဵၼ်သိုၵ်းၵၢင်မိူင်း ၶွင်ၸိုင်ႈမိူင်းလဵဝ်ၵၼ်ၵူၺ်း ဝႃႈၼႆ။ ၸင်ႇၼၼ် ပိူဝ်ႈတႃႇယူႇၶရဵၼ်းၼႆႉ ဢမေႇရိၵၢၼ်ႇလႄႈ မူႇၸုမ်းမိူင်းဝၼ်းတူၵ်းၶဝ် ၸွႆႈယဝ်ႉၸွႆႈထႅင်ႈ ဢမ်ႇၶၢတ်ႇ။ ပူၼ်ႉမႃးလၢႆဝၼ်းၼႆႉၵူၺ်း ၸွမ်ၸိုင်ႈဢမေႇရိၵၢၼ်ႇ ပိုၼ်ၽၢဝ်ႇဝႃႈ တေၸွႆႈထႅင်ႈ 800 လၢၼ်ႉ ဢၼ်ၼႆႉ ၼႂ်းဝူင်ႈလဵဝ်ၵူၺ်း ဢမေႇရိၵၢၼ်ႇ ၵမ်ႉၸွႆႈတႃႇမိူင်းယူႇၶရဵၼ်း မီးၵႂႃႇ 1000 လၢၼ်ႉတေႃႇလႃႇယဝ်ႉ ႁဝ်းၶႃႈၵေႃႈ လႆႈႁူႉၸွမ်းၼင်ႇၼႆ။ တီႈတႄႉမၼ်း တီႈတၢင်းမိူင်းမၢၼ်ႈၵေႃႈ လႆႈဝႃႈ ၶဝ်ၸွႆႈယူႇ ၵူၺ်းၵႃႈ ဢမ်ႇၸႂ်ႈ ဢုၵ်ႉသုၵ်ႉဢူၺ်ႈသူၺ်ႈ တႃႇတၢင်းပီ တေလႆႈယူႇ 136 လၢၼ်ႉ တေႃႈၼႆႉၵေႃႈ ဢမ်ႇမီးသုၼ်ႇၸႂ်ႉ ပိူဝ်ႈတႃႇၼႃႈၵၢၼ်ၽၢႆႇသိုၵ်းသိူဝ်။ တီႈတႄႉမၼ်း ဢမေႇရိၵၢၼ်ႇၵေႃႈ ၸွႆႈပၼ်တႃႇမိူင်းမၢၼ်ႈၼႆႉ တႄႉတႄႉမီးမီးယူႇ။ တႄႇပီ 2021 လိူၼ်ၾႅပ်ႇဝႃႇရီႇ 1 ဝၼ်း တေႃႇထိုင်သဵင်ႈသုတ်းပီၵႂႃႇၼၼ်ႉ ၶဝ်လႆႈၸႂ်ႉၸၢႆႇ တႃႇၸွႆႈထႅမ် ၶွင်ၵူၼ်းမိူင်းမၢၼ်ႈၼႆႉ မီးထိုင်ႁိမ်း 500 လၢၼ်ႉၸမ်ၸမ်လႄႈ တႄႇၸဵမ်မိူဝ်ႈၸုမ်းသိုၵ်းတႄႇယိုတ်းဢႃႇၼႃႇသိုၵ်းမၢၼ်ႈ သိုၵ်းဢမေႇရိၵၢၼ်ႇ မိူင်းဢမေႇရိၵၢၼ်ႇ ၸွႆႈထႅမ် ၸုမ်းၶွၼ်ႈႁႅင်းၽၢႆႇတီႇမူဝ်ႇၶရေႇသီႇ မႃးၵလွင်းၵရွပ်ႈယူႇ လုၵ်ႉၼႂ်းမိူင်းတေႃႇထိုင်လႅၼ်လိၼ် လုၵ်ႉလႅၼ်လိၼ်တေႃႇထိုင်ဢမေႇရိၵၢၼ်ႇ ၶဝ်ၶိုင်ၸွႆႈပၼ် တင်းၼမ်တင်းလၢႆ။ ပိူင်ယႂ်ႇတႄႉ ၵူၼ်းၸိူဝ်းယူႇၽၢႆႇၶတ်းၶၢၼ်ႉ လေႃႇၸုမ်းသိုၵ်းမၢၼ်ႈလႄႈ ပႃးၸဵမ်ၽူႈတႅၼ်းၽွင်း NLD ၶဝ် ၶဝ်ဝႆႉပိူင်ၼၵ်းသေ ၸွႆႈပၼ်။ ၵူၺ်းၵႃႈ ၽူႈတႅၼ်းၽွင်းၵမ်ႈၽွင်ႈၼႆႉ ၽိူဝ်ႇတေႁဵတ်းၵၢၼ်လုၵ်ႉၽိုၼ်ႉ ၸွမ်းၵူၼ်းၼုမ်ႇၶဝ် တီႈလႅၼ်လိၼ် ၵမ်ႈၵူၺ်း ၶႂ်ႈပႃးဢဝ်ၼႃႈႁေႃတေႃႇႁိူၼ်းၶဝ် မုင်ႉႁေႃႁိူၼ်းၶဝ် ပၢႆႈမိူဝ်းယူႇသဝ်း တီႈမိူင်းဢမေႇရိၵၢၼ်ႇၼၼ်ႉၵူၺ်း။ ၽူႈတႅၼ်းၽွင်းၵမ်ႈၽွင်ႈတႄႉၵေႃႈ ၶႂ်ႈသိုပ်ႇႁဵတ်းၵၢၼ်လုၵ်ႉၽိုၼ်ႉယူႇၵူၺ်း သမ်ႉယၢပ်ႇၽိုတ်ႇတႃႇယူႇတႃႇၵိၼ်သေယဝ်ႉ ၵႃႈလႆႈယွမ်းႁဵတ်းၵူၼ်းတုၵ်ႉယၢၵ်ႈသေ လဝ်ႈယွၼ်းသူးယူႇၼႂ်းမိူင်းတၢင်ႇမိူင်းၵေႃႈယူႇ။ တီႈၼႆႈ ၸၢမ်းႁႂ်ႈဝႃႈ ၽူႈတႅၼ်းၽွင်းၶိုင်ႈၼမ်ၼမ်ၼႆႉ ဢမ်ႇဢွၵ်ႇၵႂႃႇမိူင်းဢမေႇရိၵၢၼ်ႇသေ ဢွၼ်ႁူဝ်တိုၵ်းယွၼ်းပဵၼ်တၢင်းၵၢၼ် တႃႇလႆႈတၢင်းၸွႆႈထႅမ်ၽၢႆႇၵၢၼ်သိုၵ်းၼႆတႄႉ ၵူႈမိူင်းမိူင်းၵေႃႈ ၶႅၼ်းတေၸၢင်ႈတေသူၼ်ၸႂ် ၽွမ်ႉၸႂ်ပွတ်းၵႂႃႇ တေၸွႆႈထႅမ်ၶဝ်ယူႇ။ ႁဝ်းၶႃႈတႄႉ ႁၼ်ထိုင်ၸိူင်ႉၼင်ႇၼႆ။ လိူဝ်ၼၼ်ႉၵေႃႈ ၸိူဝ်းတႅၼ်းၽွင်း ၸိူဝ်းလုၵ်ႉၽိုၼ်ႉလႄႈ ၸုမ်းၸၢဝ်းၶိူဝ်းမႅၵ်ႇၵွင်ႈၶဝ် လီလႆႈၶွတ်ႇၽွတ်ႈပၼ်ၵႅၼ်ႇၵၼ်လီငၢမ်းၼၼ်ႉ ၸင်ႇယူႇတီႈမိူင်းဝၼ်းတူၵ်း ဢိၵ်ႇလူၺ်ႈပႃးတင်းဢမေႇရိၵၢၼ်ႇၵေႃႈ တေသူၼ်ၸႂ် ပိူဝ်ႈတႃႇတေၸွႆႈၽၢႆႇၵၢၼ်ႁႅင်းသိုၵ်းၶဝ် ႁဝ်းၶႃႈတႄႉ မုင်ႈမွင်းႁၼ်ၸိူင်ႉၼႆ။ ရတ်ႉသျႃးပူၼ်ႉပႅၼ်တေႃႇယူႇၶရဵၼ်းၼၼ်ႉ ၼင်ႇႁိုဝ် ၸွမ်ၸိုင်ႈယူႇၶရဵၼ်း တေဢမ်ႇၺွပ်းဝႃႈၼႆသေ ဢမေႇရိၵၢၼ်ႇ မူႇၸုမ်းမိူင်းဝၼ်းတူၵ်းၶဝ် တိုၵ်းသူၼ်းပၼ်တၢင်းၶႆႈၸႂ်ဝႃႈ ႁၢၵ်ႈပၢႆႈဢွၵ်ႇၼွၵ်ႈမိူင်း တေၶိုင်ပၼ်ပႃးႁိူဝ်းမိၼ် ပိူဝ်ႈတႃႇသွင်ႉပၢႆႈဝႃႈၼၼ်ႉၵွၼ်ႇ။ ၵူၺ်းၼႃႇ ၼင်ႇႁၼ်ယဝ်ႉ ၸွမ်ၸိုင်ႈယူႇၶရဵၼ်း ဢမ်ႇယွမ်းႁပ်ႉ ဢမ်ႇၽွမ်ႉတႃႇတေဢွၵ်ႇပၢႆႈ တၢမ်တူဝ်မၼ်းဢွၼ်ႁူဝ်သေ ၽိုၼ်ႉၶိုၼ်းတပ်ႉသိုၵ်းရတ်ႉသျႃးၶဝ် တၢင်းႁတ်းတၢင်းႁၢၼ်မၼ်း ၼႄလႆႈၼမ်ႉၸႂ်ၽူႈဢွၼ်ႁူဝ်လီလႄႈ ၸင်ႇဝႃႈ ဢမေႇရိၵၢၼ်ႇ ဢိၵ်ႇလူၺ်ႈပႃးတင်း မူႇၸုမ်းမိူင်းဝၼ်းတူၵ်းၶဝ် ၸွႆႈထႅမ်ႁႅင်းသိုၵ်းတီႈၶဝ်ၼၼ်ႉ တႄႉတႄႉမီးမီး။ ၵမ်းၼႆႉ ပေႃးမႃးတူၺ်းၶိုၼ်း လၢႆးၵၢၼ်လုၵ်ႉၽိုၼ်ႉမိူင်းႁဝ်း NUG CRPH လႄႈ EAO ၸုမ်းၸၢဝ်းၶိူဝ်းမႅၵ်ႇၵွင်ႈၶဝ် ၸိူဝ်းၼႆႉၼႆႉ ဢမ်ႇပေႃးမီးလွင်ႈၶွတ်ႇၽွတ်ႈပၼ်ၵႅၼ်ႇၵၼ်ၼႅတ်ႈၼႃၼႆၵေႃႈ ၸၢင်ႈဝႃႈလႆႈ။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈ EAO ၶဝ်ဢမ်ႇႁတ်း ပူင်ၸႂ်ပူင်ၶေႃး ယုမ်ႇယမ်တေႃႇ NUG CRPH ၼႆၵေႃႈ တေဝႃႈလႆႈ။ ၵႃႈၵွၼ်ႇပူၼ်ႉမႃးပၢၼ် NCGUB ဢၼ် တွၵ်ႇတိူဝ်ႇ တဵၼ်ႇဝူၼ်း ဢွၼ်ႁူဝ်ၼၼ်ႉ ၸုမ်းၸၢဝ်းၶိူဝ်း ၸိူဝ်းမႅၵ်ႇၵွင်ႈ လုၵ်ႉၽိုၼ်ႉယူႇၸွမ်းလႅၼ်လိၼ်ၸိူဝ်းၼႆႉ လႆႈၸွႆႈထႅမ် တူၺ်းထိုင် လႆႈႁဵတ်းၵေႃႉၵၼ်တင်းၸုမ်းၶဝ်မႃး တင်းႁိုင်တင်းႁီးယူႇ။ မိူဝ်ႈၼၼ်ႉၵေႃႈ ၸုမ်းၽူႈတႅၼ်းၽွင်း NLD ၶဝ် ၸိူဝ်းဢၼ်ဢွင်ႇပေႉပၢင်လိူၵ်ႈတင်ႈသေ မိူဝ်းၵေႃႇတင်ႈၸုမ်းလူင်ပွင်ၸိုင်ႈၶတ်းၶတ်းၼၼ်ႉ ပိုၼ်ၽၢဝ်ႇလၢတ်ႈဢွၵ်ႇဝႃႈ တေႁဵတ်းၵႂႃႇၸွမ်းပိူင်ၾႅတ်ႇတရႄႇ တေတင်ႈမိူင်းႁူမ်ႈတုမ်ၾႅတ်ႇတရႄႇ ဢၼ်ၸိုၼ်ႈၸၢင်ႇၼင်ႇၸၢဝ်းၶိူဝ်းၶဝ် ၶႂ်ႈလႆႈၶႂ်ႈပဵၼ်ဝႃႈၼၼ်သေတႃႉ ၵမ်းလိုၼ်းမႃး ၾႅတ်ႇတရႄႇဢၼ်ၶဝ်ဝႃႈၼၼ်ႉ ဢမ်ႇၵႂႃႇႁွႆးမႅၼ်ႈၸွမ်းၼင်ႇၸုမ်းၸၢဝ်းၶိူဝ်းမႅၵ်ႇၵွင်ႈၶဝ် ၶႂ်ႈလႆႈၶႂ်ႈပဵၼ်လႄႈ ယူႇဢမ်ႇပေႃးႁိုင် ထိုင်မႃးၼႂ်းပီ 2012 ယွၼ်ႉပိူဝ်ႈႁူဝ်ၼႃႈ NLD ဢွင်ႇသၢၼ်းသူႉၵျီႇ ယွမ်းၶဝ်ႈပၢင်လိူၵ်ႈတင်ႈသေၵေႃႈ ဢဝ်ၵၢၼ်မိူင်းၶွင် NCGUB ၶဝ်ၼၼ်ႉ ၶၢတ်ႇၵႂႃႇပႅတ်ႈယူႇယဝ်ႉ။ မိူဝ်ႈယၢမ်းၼင်ႇၼၼ်ၵေႃႈ ၾႅတ်ႇတရႄႇဢၼ်ၸၢဝ်းၶိူဝ်းၶႂ်ႈလႆႈ ဢၼ်ၼွၵ်ႈသေမၢၼ်ႈ ၸိူဝ်းပဵၼ်ၸုမ်းၸၢဝ်းၶိူဝ်း တင်းမူတ်းတင်းသဵင်ႈ ႁၼ်ထိုင်ၵၼ်ၼၼ်ႉ ဢမ်ႇၵႂႃႇမႅၼ်ႈႁွႆး ဢမ်ႇၵႂႃႇပဵင်းမိူၼ်ၵၼ်တင်းၸုမ်း NLD ဢမ်ႇၼၼ်ၵေႃႈ ၽူႈတႅၼ်းၽွင်းၸုမ်း NLD ၶဝ်မုင်ႈႁၼ်။ မိူဝ်ႈလဵဝ်ၽႅဝ်မႃး NUG CRPH မီးမႃးထႅင်ႈယဝ်ႉၼႆၵေႃႈ ၵဵဝ်ႇလူၺ်ႈလွင်ႈ ၾႅတ်ႇတရႄႇယူႇၼီႇယၼ်ႇသေယဝ်ႉ တႃႇတေၶွတ်ႇၽွတ်ႈၸႂ်မိူင်းမၢၼ်ႈလႆႈၼၼ်ႉ ပႆႇလႆႈၸႂ်ၵွၼ်ႇ။ လႆႈႁၼ်ႁူဝ်ၼႃႈ CRPH ၶဝ်ဝႃႈၵႂႃႇ ၼႂ်းဝၼ်းသွင်ဝၼ်းၼႆႉ။ ပေႃးၼႆ ထိုင်တီႈ NUG ဢွင်ႇပေႉယဝ်ႉၵႂႃႇယဝ်ႉလူး ၸွင်ႇသမ်ႉတေၶွတ်ႇၽွတ်ႈယူႇႁႃႉ ၸႄႈမိူင်းမၢၼ်ႈ ဢၼ်ဝႃႈၼၼ်ႉ ဝႃႈလႃႈၵေႃႈ တေဢဝ်ၵၢၼ်မိူင်း ဢၼ်ၶၢတ်ႇၶေႃးပႅတ်ႈၸိူဝ်းၼၼ်ႉ ၸိူင်ႉၼင်ႇ ၼႂ်းပၢၼ် NCGUB ၼၼ်ႉၵူၺ်းၶႃႈႁိုဝ်။ ဢၼ်ၼႆႉပဵၼ်ၶေႃႈၵႂၢမ်းထၢမ်ယဝ်ႉ။ လၢတ်ႈသိုဝ်ႈသိုဝ်ႈမႃး ပေႃးၵူၺ်းတေမႃးၸႂ်ႉတိုဝ်းမူႇပိူင်သုၼ်ၵၢၼ် ဢုပ်ႉပိူင်ႇၽွင်းငမ်း ၼင်ႇလွၵ်းလၢႆးၵူႈပၢၼ်ပၢၼ်ပူၼ်ႉမႃးၼႆႉၵူၺ်းတႄႉ ၸွင်ႇတေဝႃႈလႆႈမိူင်းႁူမ်ႈတုမ်ၾႅတ်ႇတရႄႇယဝ်ႉၼႄႇ။ ပႅၵ်ႉသမ်ႉဝႃႈ ၼႂ်းၶျူဝ်းတႃးၼၼ်ႉ တႅမ်ႈဝႆႉၸိူင်ႉႁိုဝ်ၵေႃႈယဝ်ႉ ထူပ်းမိုဝ်းတႄႉမႃးယူႇတီႈ CRPH NUG ၼႆႉ ပႆႇႁတ်းယိုၼ်ဝႃႈ ပႆႇႁတ်းဢွၵ်ႇသူပ်းဝႃႈ တေၽွတ်ႈႁႅၼ်းၸႄႈမိူင်းမၢၼ်ႈ ဢၼ်ႁွင်ႉဝႃႈ ပႃႇမႃႇပီႇ ၼႆၼၼ်ႉ ယူႇတီႈ NUG CRPH ၼႆႉ တိုၵ်ႉဝႃႈၶႂ်ႈယၢင်ႈပိုၼ်ႉတီႈၼိူဝ် ႁူဝ်ၼပ်ႉၵူၼ်းၸၢဝ်းၶိူဝ်းမၢၼ်ႈၶဝ် ဢၼ်ယူႇၸွမ်းၸႄႈမိူင်းလႄႈ တိူင်းၸွတ်ႇပတ်းပိုၼ်ႉၼၼ်ႉသေယဝ်ႉ ၶႂ်ႈၸၢင်ႈဢဝ်ၾႅတ်ႇတရႄႇ ဢၼ်ၵၢင်ၸႂ် ႁူဝ်ၼပ်ႉၵူၼ်းၼမ်ပေႉပုၼ်ႈယူႇၼၼ်ႉၵူၺ်းၼႆ မႃးႁၼ်ၸႅင်ႈလႅင်းယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ယူႇတီႈၸုမ်းၸၢဝ်းၶိူဝ်းမႅၵ်ႇၵွင်ႈၶဝ် ဢမ်ႇၸၢင်ႈပူင်ၸႂ်ပူင်ၶေႃး ပိူဝ်ႈတႃႇတေၶွတ်ႇၽၼ်းပၼ်ၵႅၼ်ႇၸွမ်း NUG CRPH ၼႆႉ လႆႈႁၼ်ၸႅင်ႈလႅင်းယဝ်ႉ။ ယွၼ်ႉပိူဝ်ႈၵၢၼ်လုၵ်ႉၽိုၼ်ႉ ၵၢၼ်ၶတ်းၶၢၼ်ႉတေႃႇၸုမ်းသိုၵ်းမၢၼ်ႈၼႆႉ ၽၢႆႇ NUG CRPH ဝႆႉပဵၼ်ႁၢင်ႈမၼ်းဢၼ်ၼိုင်ႈယူႇ။ တီႈၸုမ်းၸၢဝ်းၶိူဝ်းၶဝ်သမ်ႉ ပဵၼ်ဝႆႉႁၢင်ႈမၼ်းဢၼ်ၼိုင်ႈလႄႈၼႆ ၵွပ်ႈသွင်လွင်ႈၼႆႉလႄႈ ယူႇတီႈမိူင်းဝၼ်းတူၵ်း ဢိၵ်ႇလူၺ်ႈပႃးတင်းဢမေႇရိၵၢၼ်ႇၵေႃႈ ၸင်ႇတေဢမ်ႇႁၼ်ၸႅင်ႈတေႃႇ လွင်ႈလုၵ်ႉၽိုၼ်ႉတေႃႇမိူင်းႁဝ်းၼႆႉႁိုဝ်ၼႆၵေႃႈ ပဵၼ်မႃးတၢင်းဝူၼ်ႉဢၼ်ၼိုင်ႈယူႇယဝ်ႉ။ ၵူၺ်းၵႃႈ ႁူမ်ႈဝႃႈမၼ်းပဵၼ်ၸိူင်ႉၼၼ်သေတႃႉၵေႃႈ ပေႃးတေမႃးတူၺ်းၼႂ်းၵူၼ်းၼုမ်ႇၸၢဝ်းမၢၼ်ႈၶဝ် ၸိူဝ်းမီးပၢႆးဝူၼ်ႉ လူၺ်ႈတူဝ်လုၵ်ႈ ၸိူဝ်းဢၼ်ၶိုတ်းၵၢပ်ႈႁၼ်ထိုင်လီ မိူင်းလုမ်ႈၾႃႉယူႇၵူႈဝၼ်းဝၼ်းၼၼ်ႉတႄႉ ယွမ်းတင်ႈတပ်ႉသိုၵ်းမၢၼ်ႈႁင်းၶဝ်ၵူၺ်း ပွင်ႇဝႃႈ ယွမ်းတင်ႈတပ်ႉသိုၵ်းၸၢဝ်းၶိူဝ်းမၢၼ်ႈ ပမႃႉတပ်ႉမတေႃႇႁင်းၵူၺ်းၶဝ်ယဝ်ႉ။ ယဝ်ႉၵေႃႈ ယွမ်းႁပ်ႉၶွတ်ႇၽွတ်ႈၸႄႈမိူင်းၸၢဝ်းၶိူဝ်းမၢၼ်ႈၶဝ်ယူႇယဝ်ႉ ဢၼ်ဝႃႈ ပမႃႉဢမျိူဝ်းတႃးတပ်ႉမတေႃႇ ၽွႆႇသီႇယေး ဢၼ်ဝႃႈၼၼ်ႉၵေႃႈ လႆႈႁၼ်မီးမႃးယဝ်ႉ။ ပႅၵ်ႉသမ်ႉဝႃႈ ၵူၼ်းၼုမ်ႇၵမ်ႈၼမ်ပဵၼ်ၸိူင်ႉၼၼ် ၵူၼ်းၼုမ်ႇၵမ်ႈၽွင်ႈပဵၼ်ၸိူင်ႉၼၼ် မီးၸိူင်ႉၼၼ် ႁဵတ်းၸိူင်ႉၼၼ်ၼႆ ဝႃႈၼႆ ဝႆႉယူႇသေတႃႉၵေႃႈ ၽၢႆႇႁူဝ်ၼႃႈ NUG CRPH ၸိူဝ်းဢၼ်လုၵ်ႉၼႂ်းပႃႇတီႇ NLD သေ ပဵၼ်ၽူႈတႅၼ်းၽွင်းၵႂႃႇ ပဵၼ်လူင်ပွင်ၸိုင်ႈ ၶတ်းၶၢၼ်ႉယူႇတီႈတၢင်းမိူင်းၼွၵ်ႈၸိူဝ်းၼၼ်ႉၵေႃႈ ပႆႇႁၼ်လႅၵ်ႈလၢႆႈပၢႆးဝူၼ်ႉလႄႈ ၶေႃႈႁပ်ႉႁၼ်ၶဝ်။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်မႃးလႄႈ ပေႃးတေမႃးတူၺ်းၶိုၼ်း ၸုမ်းမႅၵ်ႇၵွင်ႈလုၵ်ႉၽိုၼ်ႉပိူင်ယႂ်ႇမၼ်း မိူၼ်ၸိူင်ႉၼင်ႇ ၸုမ်းဢၼ်မီးတၢင်းတူၵ်းမိူင်းႁူမ်ႈတုမ်လႄႈ တၢင်းပွတ်းဢွၵ်ႇမိူင်းႁူမ်ႈတုမ် ဢၼ်တိတ်းၸပ်းၵၼ်တင်းလႅၼ်လိၼ်မိူင်းယႂ်ႇမိူင်းလူင်ၸိူဝ်းၼၼ်ႉ ဢွၵ်ႇသဵင်ၶေႃႈၵႂၢမ်းမႃး ၼႂ်းဝူင်ႈဝၢင်းၶၢဝ်းၶိဝ်းၼႆႉ ႁဝ်းၶႃႈတေလႆႈငိၼ်းၸွမ်းယူႇ။ မိူၼ်ၸိူင်ႉ AA ၸုမ်းရၶႅင်ႇၼႆႉ ၽူႈၶၢၼ်ၽၢၵ်ႇၶဝ်ဝႃႈႁိုဝ် ၸၼ်ႉထၢၼ်ႈၵၢၼ်မိူင်း ဢၼ်ႁဝ်းၶႃႈမုင်ႈမွင်းၼၼ်ႉ သင်ၸိူဝ်ႉဝႃႈ ယူႇၼႂ်းမိူင်းၼႆႉသေ ဢမ်ႇမီးတီႈမၼ်းတႃႇႁဵတ်း ဝႃႈၼၼ်သေတႃႉ ႁဝ်းၶႃႈတေႁူမ်ႈမိုဝ်းတင်းၵူႈမိူင်းမိူင်းသေ ၶတ်းၶၢၼ်ႉႁဵတ်းသၢင်ႈတိုၵ်းတေႃးၵႂႃႇ ပိူဝ်ႈတႃႇၶေႃႈယိူင်းဢၢၼ်းၵၢၼ်မိူင်းႁဝ်းတေထိုင်တီႈဢိူဝ်ႈ ဝႃႈမႃးၸိူင်ႉၼႆယဝ်ႉ။ ပွင်ႇဝႃႈ ယူႇတီႈၸုမ်းၸၢဝ်းၶိူဝ်း ၸိူဝ်းဢမ်ႇၸႂ်ႈမၢၼ်ႈၼၼ်ႉ ၶဝ်ၶႂ်ႈႁႃတၢင်းမုင်ႈမွင်းၵၢၼ်မိူင်းၶဝ် ဢၼ်ဝႃႈႁႂ်ႈလႆႈၽဵင်ႇပဵင်းၵၼ်ၵူႈၸၢဝ်းၶိူဝ်း ၽႂ်တေဢမ်ႇလႆႈယူႇသုင်လိူဝ်ၽႂ် ၽႂ်ဢမ်ႇလႆႈယူႇတႅမ်ႇလိူဝ်ၽႂ် မီးသုၼ်ႇထၢင်ႇႁၢင်ႈပဵင်းပေႃး ၽဵင်ႇပဵင်းၵၼ် ဢၼ်ဝႃႈၼၼ်ႉ ပေႃးတၢင်းဝႃႈ ယူႇတီႈၼႂ်းမိူင်းမၢၼ်ႈၼႆႉ ဢမ်ႇမီးငဝ်းလၢႆး ဢမ်ႇမီးၸုတ်ႈတၢင်း ပိူဝ်ႈတႃႇတေႁဵတ်းလႆႈၼႆၼႆတႄႉၵေႃႈ ၶဝ်တၵ်းတေၾၢင်ႉ ဢၼ်ၸၼ်ႉသုင်ၸိူဝ်းၼၼ်ႉ ဢၼ်ထၢင်ႇႁၢင်ႈၸိူဝ်းၼၼ်ႉ မိူၼ်တင်းပၼ်ၶေႃႈသဵင်ၵႂႃႇတႅၵ်ႇလႅင်းယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ယူႇတီႈ NUG CRPH ဢၼ်ပႆႇပိၼ်ႇလႅၵ်ႈလၢႆႈတၢင်းႁဵတ်းလႄႈ တၢင်းႁတ်းႁၢၼ်ၶဝ် ဝႃႈၼၼ်သေတႃႉၵေႃႈ ယူႇတီႈၸုမ်းၸၢဝ်းၶိူဝ်းတႄႉ ၸိူဝ်းပႄႉတူဝ်ၵေႃႈ ပေႃးႁၢင်ႈႁႅၼ်းပူၼ်ႉၶၵ်ႉ ဢၼ်ယၢမ်ႈၵုမ်ၵၼ်မႃးၼၼ်ႉယဝ်ႉ။ ဢၼ်ၸိူဝ်းၼႆႉၼႆႉ မၼ်းႁဵတ်းႁႂ်ႈၵူႈမိူင်းမိူင်းၵေႃႈ ၸိူဝ်းႁၼ်ထိုင်ဝႃႈ ၵၢၼ်လုၵ်ႉၽိုၼ်ႉၼႆႉ မၼ်းဢမ်ႇၸႂ်ႈဝႃႈယူႇတီႈမၢၼ်ႈၶိူဝ်းလဵဝ် ဢွၼ်ႁူဝ်ၵူၺ်းၸင်ႇတေပဵၼ် ဢၼ်ၶဝ်ႁၼ်ထိုင်ဝႃႈ ၼႂ်းမိူင်းၸိုင်ႈလဵဝ်ၵၼ်ၵူၺ်း ပဵၼ်ပၼ်ႁႃတၢင်းၼႂ်း ဢၼ်ဝႃႈၼၼ်ႉၵေႃႈဢမ်ႇၸႂ်ႈ။ ပိူင်လူင်မၼ်းတႄႉ မီးတႄႉ မၼ်းဢမ်ႇၸႂ်ႈၼင်ႇမိူင်းဝၼ်းတူၵ်းၶဝ်မုင်ႈႁၼ်ၼၼ်ႉယဝ်ႉလႄႈ ယူႇတီႈၸုမ်းၸၢဝ်းၶိူဝ်းၸိူဝ်းမႅၵ်ႇၵွင်ႈလုၵ်ႉၽိုၼ်ႉမႃးလႄႈ ဢိၵ်ႇလူၺ်ႈပႃးတင်းပႃႇတီႇၵၢၼ်မိူင်း ၸိူဝ်းယူႇၽၢႆႇၶတ်းၶၢၼ်ႉတေႃႇၸုမ်းသိုၵ်းမၢၼ်ႈ ပေႃးတေလႆႈဢွၼ်ဝူၼ်ႉဝႃႈ ပိူဝ်ႈတႃႇလွင်ႈထၢင်ႇႁၢင်ႈလႄႈ ပိူဝ်ႈတႃႇၶေႃႈယိူင်းဢၢၼ်းၵၢၼ်မိူင်းၽႂ်မၼ်း တေတဵမ်ထူၼ်ႈၼၼ်ႉ ႁဝ်းၶႃႈထုၵ်ႇလီလႅၵ်ႈလၢႆႈ ဢဝ်တၢင်းဝူၼ်ႉလႄႈတၢင်းႁဵတ်းသၢင်ႈႁဝ်းသေ သိုပ်ႇတေႃႇၼႃႈၵႂႃႇ ၸင်ႇတေပဵၼ်ၵၢၼ်ယဝ်ႉ ဢၼ်ဝႃႈၼၼ်ႉ ယွၼ်းတေႃႉတႆႇမွၵ်ႈၼႆႉသေ ႁႂ်ႈလႆႈၶွတ်ႇယွတ်ႈပႆၵမ်းၵႂႃႇတီႈၼႆႈၶႃႈ။ မႂ်ႇသုင်ၶႃႈ ၶိုၼ်းၵႂႃႇယင်း။